ပရီးမီးယႃးလိၵ်ႈ ၵူႈပိၵ်ႉမႅတ်ႉၶျ် မႅၼ်းၶျႅတ်ႉသတႃႇသီးတီး တေၺႃးၵၼ်တင်း လီႇဝႃႇပူး။ မႂ်ႇသုင် ၽူႈၸွမ်းတူၺ်း ဝႃႇသၼႃႇမၢၵ်ႇၼင်ၶဝ် တင်းသဵင်ႈၼႆၶႃႈၼေႃႈ။ ၶမ်ႈဝၼ်းသဝ် ၶၢဝ်းယၢမ်း 6 မူင်းၶိုင်ႈ ဝၼ်းထီႉ 1 လိူၼ်ထီႉ 4 ပီ 2023 ၵေႃႈတေမီး ဢိင်းၵလၢၼ်ႇ ပရီးမီးယႃးလိၵ်ႈ ၶိုၼ်းလူင်းမႃးၶႄႉၶဵင်ႇၵၼ်ၶိုၼ်းၼႆၶႃႈၼေႃႈ။ ၵေႃႈပဵၼ်ပွႆးၸႅၼ်ႇထီႉ 28 ၼႆၶႃႈဢေႃႈ။ ဢွၼ်တၢင်းသုတ်း ၸူဝ်ႈၵႃႈပႆႇၶႄႉၶဵင်ႇၵၼ်ၼႆႉၼႆၵေႃႈ ၶႃႈတေပႃး ၽူႈၸွမ်းတူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ႁဵတ်ႇတူဝ်ႁဵတ်ႇသိုၵ်းပိုၼ်း တီႈၶဝ်ယၢမ်ႈၺႃးၵၼ်မႃး ၸိူဝ်းၼၼ်ႉလႄႈသင် ယဝ်ႉၵေႃႈ ၽူႈလဵၼ်ႈ တီႈတေလူင်းလဵၼ်ႈၼႂ်းပွႆးၸိူဝ်းၼႆႉလႄႈသင် ၶႃႈတေပႃး ၽူႈၸွမ်းတူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း တီႈပႆႇၵႂႃႇတူၺ်းၸွမ်းၵၼ်ၼႆၵေႃႈ ၽူႈၸွမ်းတူၺ်း ဝႃႇသၼႃႇမၢၵ်ႇၼင်ၶဝ် ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉၼႆၶႃႈၼေႃႈ။ ပေႃးယဝ်ႉ ၶႃႈမႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း တီႈၶဝ်ပႆႇမႃးၺႃးၵၼ်ၼႆၵေႃႈ ႁဝ်းၶႃႈၵႂႃႇတူၺ်းတီႈ ႁႃႈပွႆးလင် တီႈၶဝ်ယၢမ်ႈၺႃးပိူၼ်ႈမႃး ၸိူဝ်းၼၼ်ႉၼႆၶႃႈၼေႃႈ။ တေလႆႈဝႃႈ ႁႃႈပွႆးလင် ၽင်ႇၸဝ်ႈဝၢင်း မႅၼ်းၶျႅတ်ႉသတႃႇသီးတီးၼၼ်ႉၵေႃႈ ပေႉမႃးမူတ်းၼႆၶႃႈၼေႃႈ။ ဢမ်ႇဝႃႈတေပေႉ မိူၼ်ၸိူင်ႉၼင်ႇ ပရႅတ်ႉတၼ်ႇသီးတီးၼၼ်ႉၵႂႃႇ 3-0 ယဝ်ႉၵေႃႈ ပေႉ ၼိဝ်းၶႃႇသႄႇယူႇၼၢႆႉတႅတ်ႉထႅင်ႈ 2-0 ယဝ်ႉၵေႃႈ ၶိုၼ်းဢဝ်ပေႉ ၶရိတ်ႉသတႄႇပႄးလဵတ်ႉၵႂႃႇထႅင်ႈ 1-0 ဢဝ်ပေႉ ဢႃႇပီႇ လၢႆႉသိၵ်ႉၵႂႃႇ 7-0 ၼႂ်းၶျႅမ်ႇပီႇယၼ်ႇလိၵ်ႈ လွပ်ႈ 16 ၸုမ်းလႄႈ ဢဝ်ပေႉပၢၼ်ႇလီႇၵႂႃႇ 6-0 ၼႂ်း ဢႅပ်ႉဢေႇၶပ်ႉ ၶၼ်ႈတွၼ်ႈ 8 ၸုမ်းၼႆၶႃႈဢေႃႈ။ ပေႃးမႃးတူၺ်း ၽင်ႇလီႇဝႃႇပူးၼၼ်ႉၵေႃႈ တေလႆႈဝႃႈ ပေႉသွင် ယဝ်ႉၵေႃႈ တဝ်ႈပိူၼ်ႈတင်းၼိုင်ႈလႄႈ ယဝ်ႉၵေႃႈ သုမ်းပိူၼ်ႈထႅင်ႈသွင်ပွႆး။ တီႈဢၼ်ဢဝ်ပေႉၵႂႃႇသွင်ပွႆးၼၼ်ႉၵေႃႈ တေလႆႈဝႃႈ ၽူႈၸွမ်းတူၺ်း ဝႃႇသၼႃႇမၢၵ်ႇၼင်ၶဝ် တိုၵ်ႉတွင်းၵၼ်လႆႈယူႇၼႆၶႃႈၼေႃႈ။ ဢမ်ႇဝႃႈတေဢဝ်ပေႉ ဝူဝ်ႇႁႅမ်ႇတၼ်ႇၵႂႃႇ 2-0 လႄႈ ဢဝ်ပေႉ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵႂႃႇထႅင်ႈ 7-0 ယဝ်ႉၵေႃႈ ၶိုၼ်းၵႂႃႇတဝ်ႈၵၼ်တင်း ၶရိတ်ႉသတႄႇပႄးလဵတ်ႉ 0-0 လႄႈ ၶိုၼ်းသုမ်းပၼ်ထႅင်ႈ မိူၼ်ၸိူင်ႉၼင်ႇ ၽူၼ်းမွၵ်ႉ AFC ၼၼ်ႉထႅင်ႈ 1-0 ၶိုၼ်းၵႂႃႇသုမ်းထႅင်ႈ ရီးယႄႇမႅတ်ႉတရိတ်ႉထႅင်ႈ 1-0။ ပေႃးမႃးတူၺ်းၶိုၼ်း သိုၵ်းပိုၼ်း တီႈၶဝ်ယၢမ်ႈၺႃးၵၼ်မႃး ၼႂ်းပီ 2022 ၼၼ်ႉၼႆ တေလႆႈဝႃႈ လီႇဝႃႇပူးၼၼ်ႉ ပေႉလႆႈထိုင်သွင်ပွႆးၼႆၶႃႈၼေႃႈ။ သုမ်းပၼ် မႅၼ်းသီးတီး ၼိုင်ႈပွႆးၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ မီးၵၢၼ်ဢဝ်ပေႉ မိူၼ်ၸိူင်ႉၼင်ႇ ၵၢၼ်ႁဵမ်ၵၼ်ၵွၵ်းသူး ၶွမ်ႇမိဝ်ႇၼီႇတီႇသျိလ်ႇ မိူဝ်ႈတူၼ်ႈပီၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈပွႆးၼိုင်ႈၼၼ်ႉၵေႃႈ ပဵၼ်ၼႂ်းဢိင်းၵလၢၼ်ႇ ပရီးမီးယႃးလိၵ်ႈ ပဵၼ်ဝၢင်းလီႇဝႃႇပူးၼႆၶႃႈၼေႃႈ။ ဝၢႆးသေၼၼ်ႉၵေႃႈ ၶိုၼ်းမႃးသုမ်းပၼ် မႅၼ်းၶျႅတ်ႉသတႃႇသီးတီး ၼႂ်းဢိင်းၵလၢၼ်ႇ ၶႃႇရႃႇပၢဝ်းၶပ်ႉၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်း လၢႆးဢပ်ႉ ၽူႈလဵၼ်ႈ ဢၼ်တီႈတေလူင်းလဵၼ်ႈ ၼႂ်းၶမ်ႈၶိုၼ်းၼႆႉၽွင်ႈၼႆၶႃႈၼေႃႈ။ ၽင်ႇၸဝ်ႈဝၢင်း မႅၼ်းၶျႅတ်ႉသတႃႇသီးတီးၼၼ်ႉၵေႃႈ တေမႃးၼႂ်းၽၢင်ႁၢင်ႈလၢႆးလဵၼ်ႈ 4-2-3-1 ၼႆၶႃႈၼေႃႈ။ ၸဝ်ႈၵူဝ်းၼၼ်ႉၵေႃႈ ပဵၼ် ဢေႇတႃႇသၼ်ႇ။ ထႅဝ်လင်သီႇၵေႃႉၼၼ်ႉၵေႃႈ တေမီးတင်း ၼႃႇထၢၼ်ႇ ဢႃႇၵေႇ၊ ရူႇပဵၼ်ႇ တီးယၢတ်ႉ လႄႈတင်း ဢႃႇၵၼ်ႇၵျီႇ ယဝ်ႉၵေႃႈ ၸွၼ်ႇ သတူၼ်း။ ထႅဝ်ၵၢင် တူဝ်ႁပ်ႉမၢၵ်ႇၼင် ထႅင်ႈသွင်ၵေႃႉၼၼ်ႉၵေႃႈ တေမီးထႅင်ႈတင်း ဢီႇၶၢႆႇ ၵုၼ်ႇတူဝ်ႇၵၢၼ်ႇ လႄႈတင်း ရူဝ်ႇတရီႇ ႁႃႇၼၼ်ႇတႅတ်ႉ ၼႆၶႃႈဢေႃႈ။ ထႅဝ်ၼႃႈ တူဝ်ၶိုၼ်ႈမၢၵ်ႇၼင် ထႅင်ႈသၢမ်ၵေႃႉၼၼ်ႉၵေႃႈ တေပဵၼ် ၸႅၵ်ႉ ၵရီးလိၵ်ႉ ၼႆၶႃႈၼေႃႈ။ ထႅင်ႈၵေႃႉၼိုင်ႈၼၼ်ႉၵေႃႈ ၶႃႈလမ်းဝႃႈ ဢၢပ်ႈတေပဵၼ် ၶေႇဝိၼ်ႇ တီႇပရၢႆႇၼီႇ ၼႆၶႃႈၼေႃႈ။ ယဝ်ႉၵေႃႈ ၾီးလ် ၾူဝ်ႇတႅၼ်ႇ ၼႆၶႃႈဢေႃႈ။ ထႅဝ်ၼႃႈ ၽူႈသၢင်ႈၵူဝ်းၼၼ်ႉ ၶႃႈလမ်းဝႃႈ ဢၢပ်ႈတေပဵၼ် ၸူႇလီႇယၼ်ႇ ဢႃႇဝႃႇရႅတ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူၼ်ၸိူင်ႉၼင်ႇ ဢိူဝ်ႇလိင်း ပရွတ်ႉ ႁႃႇလၢၼ်ႇၼၼ်ႉ မီးလွင်ႈတၢင်းမၢတ်ႇၸဵပ်းဝႆႉယူႇ ၼႆၶႃႈဢေႃႈ။ ပေႃးလူင်းလဵၼ်ႈၼႆၵေႃႈ ဢၢပ်ႈတေလူင်းလဵၼ်ႈ ၼႂ်းတွၼ်ႈၶိုင်ႈလင်ၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ ၶႃႈမႃးတူၺ်း လၢႆးဢပ်ႉ ၽင်ႇၽူႈလဵၼ်ႈ လီႇဝႃႇပူးၽွင်ႈ ၼႆၶႃႈၼေႃႈ။ လီႇဝႃႇပူးၵေႃႈ တေမႃးၼႂ်းႁၢင်ႈၽၢင် 4-3-3 ၼႆၶႃႈၼေႃႈ။ ၸဝ်ႈၵူဝ်းၼၼ်ႉၵေႃႈ ပဵၼ် ဢႄႇလႅၵ်ႉသွၼ်ႇ ပႅၵ်ႉၵိူဝ်ႇ။ ထႅဝ်လင်သီႇၵေႃႉၼၼ်ႉၵေႃႈ တေမီးထႅင်ႈတင်း ရူဝ်ႇပႅတ်ႉသၼ်ႇ၊ ဝၢၼ်ႇတၢႆႉ၊ ၵူဝ်ႇၼႃႇတေႇ လႄႈတင်း ဢႄႇလႅၵ်ႉသၼ်ႇတႃႇ ဢႃႇၼူဝ်ႇ ၼႆၶႃႈၼေႃႈ။ ထႅဝ်ၵၢင် ထႅင်ႈသၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း ပႅတ်ႉသတိၵ်ႉ၊ ၾႃႇပီႇၼ်ႁူဝ်ႇ လႄႈတင်း ႁႅၼ်ႇတႃႇသၼ်ႇ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ် ႁႃႇဝီး ဢေႇလႅၼ်ႇၵေႃႈ ၽွမ်ႉ ၼႆၶႃႈဢေႃႈ။ ထႅဝ်ၼႃႈ ၽူႈသၢင်ႈၵူဝ်း သၢမ်ၵေႃႉၼၼ်ႉၵေႃႈ တေမီးထႅင်ႈတင်း တႃႇဝိတ်ႉ ၼူႇၼဵတ်ႉ လႄႈတင်း ၵူဝ်ႇတီႇ ၵၵ်ႉပူဝ်ႇ လႄႈတင်း မူဝ်ႇမႅတ်ႉ သႃႇလႃႇ ၼႆၶႃႈဢေႃႈ။ ရူဝ်ႇပႅတ်ႉတူဝ်ႇ ၾီႇမီႇၼူဝ်ႇ လႄႈတင်း တီႇယႃႇၵူဝ်ႇ ၶျူဝ်ႇတႃႇၼၼ်ႉၵေႃႈ လူင်းလႆႈ ၼႆၶႃႈၼေႃႈ။ သွင်ၵေႃႉၼႆႉၵေႃႈ လႆႈဝႃႈပဵၼ်ဢၼ်ၶၢတ်ႈလမ်းယၢပ်ႇ ၼႆၶႃႈၼေႃႈ။ ပေႃးမႃးတူၺ်း မိူၼ်ၸိူင်ႉၼင်ႇ ၽၢႆႇတေႃႇလွင်းထုၵ်ႇၵူတ်းမၢႆၶဝ် လႄႈ ၽၢႆႇၶၢတ်ႈလမ်း ၽူႈၵႂႃႇၶႅၼ်ႇ ၼႂ်းမိူင်းဢင်းၵိတ်ႉၶဝ် ၶၢတ်ႈလမ်းဢဝ်ဝႆႉ တေဝႃႈ တေပဵၼ် လီႇဝႃႇပူး တေပေႉၵႂႃႇ ၼႆၶႃႈဢေႃႈ။ တီႈဢၼ်ၶဝ်ၶၢတ်ႈလမ်းဢဝ်ဝႆႉၸိူင်ႉၼၼ်ၵေႃႈ ပဵၼ်ယွၼ်ႉပိူဝ်ႈဝႃႈ မႅၼ်းၶျႅတ်ႉသတႃႇသီးတီးၼၼ်ႉ ၶၢတ်ႇတူဝ်ၶႅၼ်ႇ မိူၼ်ၸိူင်ႉၼင်ႇ ၽူႈသၢင်ႈၵူဝ်း ဢိူဝ်ႇလိင်း ပရွတ်ႉ ႁႃႇလၢၼ်ႇ ၵႂႃႇ ၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၼၼ်ႉၵေႃႈ တေလႆႈဝႃႈ လီႇဝႃႇပူးၼႆႉ ဢမ်ႇမီးလၢႆးၵၢၼ်ဢီႈသင် ႁႂ်ႈၶဝ်လူင်းလဵၼ်ႈယဝ်ႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႈၵေႃႈ ၸုမ်းၶဝ်လႆႈတူၵ်းလွပ်ႈၵႂႃႇယဝ်ႉ ၼႆၶႃႈၼေႃႈ။ လူဝ်ႇသေဝႃႈ မႃးၾူဝ်းၵတ်ႉတီႈၼႂ်း ပရီးမီးယႃးလိၵ်ႈ ႁႂ်ႈတဵမ်ထူၼ်ႈၼႆ ႁႂ်ႈၸုမ်းၶဝ်ၼၼ်ႉ လႆႈၶိုၼ်ႈၵႂႃႇလဵၼ်ႈၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႈ ပေႃးပီၼႃႈၼၼ်ႉၵူၺ်း ၼႆၶႃႈဢေႃႈ။ ၽင်ႇမႅၼ်းသီးတီးၼၼ်ႉၵေႃႈ တေလႆႈဝႃႈပဵၼ်ပွႆးဢၼ်ဢယေးယႂ်ႇပွႆးၼိုင်ႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸုမ်းၶဝ်ပေႉလႆႈ လီႇဝႃႇပူး ပေႃးၼႆၸိုင် တေႁဵတ်းႁႂ်ႈ မၢႆၼႂ်းၵႄႈၵၢင် ဢႃႇသႄႇၼႄႇ လႄႈတင်း မႅၼ်းၶျႅတ်ႉသတႃႇသီးတီးၼၼ်ႉ လူတ်းလူင်းမႃးပဵၼ် 5 မၢႆလႄႈ တိုၵ်ႉယူႇၼႂ်းသဵၼ်ႈတၢင်း တႃႇတေႁိမ်ၵွၵ်းသူးၸွမ်းၵၼ်တင်း ဢႃႇသႄႇၼႄႇ ယူႇ ၼႆၶႃႈဢေႃႈ။ လႆႈဝႃႈ ပွႆးၼႆႉ တေပဵၼ်ပွႆးဢၼ်တႅပ်းတတ်း ၵၢမ်ႇၸႃႇတႃႇ မႅၼ်းၶျႅတ်ႉသတႃႇသီးတီးၵေႃႈ ပဵၼ်လႆႈ ၼႆၶႃႈၼေႃႈ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၼႆၶႃႈၼေႃႈ ႁဝ်းၶႃႈမႃးပၵ်းတႃပႂ်ႉတူၺ်းၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ပဵၼ်ၽူႈပၼ်ႁႅင်းၸုမ်းလႂ်ၽွင်ႈၼႆၵေႃႈ ၶဝ်ႈမႃးၶွမ်းမႅၼ်ႉ လႄႈ မွၵ်ႇၵၼ်လႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိုၵ်ႈတူၺ်း သွင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈ ၼႆၶႃႈၼေႃႈ။ ၵမ်းၼႆႉ သုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။